တွၼ်ႈတႃႇၵူၼ်းၸိူဝ်းၸႃႉဢၼ်လုတ်ႈၶိူင်ႈယဝ်ႉ လူင်းၾွၼ်ႉပႃႇလႅၼ်ၶႃႈၼေႃႈ။ သမ်ႉတူၺ်းလၢႆးၼႆႉၶႃႈၼေႃႈ။ ဢွၼ်တၢင်းသုတ်း လူင်းၾွၼ်ႉဢၼ်တီႈႁဝ်းၶႂ်ႈလႆႈၼၼ်ႉ လူင်းဝႆႉၵွၼ်ႇၶႃႈၼႃႈ။ လူင်း APK မၼ်းဝႆႉၵွၼ်ႇၶႃႈၼႃႈ၊ လူင်းဢႅပ်ႉမၼ်းဝႆႉၵွၼ်ႇၶႃႈ။ ယဝ်ႉၵေႃႈ လူတ်ႇလွမ်ႉထူးပွၵ်ႉမႃးၶႃႈၼေႃႈ။ ၵမ်းၼိုင်ႈ ၶႃႈတေဢဝ်လွမ်ႉထူးပွၵ်ႉၼႆႉၶႃႈ တေဢဝ်ဝႆႉတၢင်းတႅမ်ႇၼႆႉၶႃႈ။ ပႂ်ႉလူတ်ႇဢဝ်တၢင်းတႅမ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈၼႂ်းလွမ်ႉထူးပွၵ်ႉ ယဝ်ႉၵေႃႈ ၾွၼ်ႉဢၼ်တီႈႁဝ်းလူင်းဝႆႉၼၼ်ႉ ႁႃၼၼ်ႉၼႆၶႃႈၼေႃႈ။ ၶဝ်ႈၼႂ်း တႃႇတႃႇ ဢႅပ်ႉ ၾွၼ်ႉဢၼ်တီႈၶႃႈလူင်းဝႆႉၼၼ်ႉ ပဵၼ်တႆးၼိဝ်း 46 ၶႃႈၼေႃႈ၊ ပဵၼ်ဢႅပ်ႉမၼ်းၶႃႈၼေႃႈ။ ၶဝ်ႈတူဝ်ၼႆႉၶႃႈ မိူၼ်ၸိူင်ႉႁဝ်းဢဝ်ၾွၼ်ႉမၢၼ်ႈဢွၵ်ႇပႅတ်ႈဝႃႈၼၼ်ၶႃႈၼေႃႈ။ ပဵၼ် သီၶူင်း TTF ၶႃႈၼေႃႈ။ ၼႆႉၶႃႈ ၾၢႆႇမၼ်းတေယူႇၼႂ်းၼႆႉၶႃႈ EXTRACTED ၼႆႉၼႃႇ။ ၵမ်းၼႆႉ ၵွတ်ႇတူၺ်းၵၼ်ၼေႃႈ။ တူၺ်းၼႂ်းၾၢႆႇမိူဝ်ႈၵႆႈၼၼ်ႉၶႃႈၼေႃႈ။ ဢေႃႈၶႃႈ မီးယဝ်ႉၶႃႈ၊ ၾွၼ်ႉႁဝ်းမီးယဝ်ႉၶႃႈၼေႃႈ။ ပေႃးၸိူင်ႉၼၼ်ယဝ်ႉ ၶဝ်ႈၶိုၼ်းတီႈလွမ်ႉထူးပွၵ်ႉမိူဝ်ႈၵႆႈၼေႃႈ။ ၶဝ်ႈတီႈလွမ်ႉထူးပွၵ်ႉမိူဝ်ႈၵႆႈၶိုၼ်းၵၼ်ၼႃႇ။ ယဝ်ႉၵေႃႈ ၶဝ်ႈၶိုၼ်းတီႈမိူဝ်ႈၵႆႈၼၼ်ႉၶႃႈ။ ၵမ်းၼႆႉ ၶဝ်ႈတီႈၼႂ်း တီႈၵၢတ်ႉၼႆႉၶႃႈၼေႃႈ၊ တီႈဢၼ်ၾွၼ်ႉႁဝ်းဢဝ်ၵႂႃႇဝႆႉမိူဝ်ႈၵႆႈၼၼ်ႉ မီးတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶွပ်ႉပီႇဢဝ်ၶႃႈ၊ ၶွပ်ႉပီႇဢဝ်ယဝ်ႉ မႃးဝၢင်းဝႆႉၼႂ်း သိတ်ႉသတႅမ်ႇ ဝၢင်းဝႆႉၼႂ်းၾွၼ်ႉၼႆႉၶႃႈၼေႃႈ။ ဢမ်ႇၸႂ်ႈ သိတ်ႉသတႅမ်ႇ ၶႃႈ မႃးဝၢင်းဝႆႉၼၼ်ႉၼႃႇၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝၢင်းဝႆႉယဝ်ႉ ဢွၵ်ႇမႃးၶိုၼ်း။ ၵူၺ်းၵႃႈ ဢမ်ႇၶႂ်ႈဝၢင်းၵေႃႈ ၼႃႈတေလႆႈယူႇၶႃႈၼေႃႈ။ ၶႃႈလႆႈ ၶႃႈဝၢင်းဝႆႉၶႃႈၼေႃႈ။ သႂ်ႇၾွၼ်ႉ ဢိၼ်ႇသတႄႇလႃႇ ၼႆႉၶႃႈၼေႃႈ၊ ဢိၼ်ႇသတႄႇလႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ လူင်းၾွၼ်ႉတူဝ်ၼႆႉၶႃႈၼေႃႈ၊ သိုင်ႇၶူင်း လူင်းၸိူင်ႉၼႆၶႃႈ။ ၵႃႈၼႆႉၶႃႈ လူင်းယဝ်ႉၶႃႈၼႃႈ၊ လူင်းၸိူင်ႉၼႆယဝ်ႉၵေႃႈ ပိုတ်ႇပိတ်းၶိူင်ႈၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ သမ်ႉတူၺ်းၸိူင်ႉၼႆၶႃႈၼေႃႈ။